ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းတင်းသဵင်ႈၼႆႉၶႃႈၼေႃႈ။ ႁဝ်းမႃးႁဵၼ်းလိၵ်ႈတႆးတွၼ်ႈသွင်ၼႆႉၶႃႈၼေႃႈ။ ႁဝ်းဢဝ်တူဝ်မႄႈမႃးပွင်လေႃးသရႃႇမၼ်းၼႆႉၶႃႈၼေႃႈ။ သဵင်ဢွၵ်ႇမၼ်းတေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ၵ ၶႄႈ ၵႃ၊ ၵ ၶႄႈ ယၵ်း ၵႃႇ၊ ၵ ၶႄႈ ယၵ်းၸမ်ႈ ၵႃႈ၊ ၵ ၶႄႈ ၸမ်ႈၼႃႈ ၵႃး၊ ၵ ၶႄႈ ၸမ်ႈတႂ်ႈ ၵႃႉ၊ ၵ ၶႄႈ ယၵ်းၶိုၼ်ႈ ၵႃႊ။ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ။ ၶ ၶႄႈ ၶႃ၊ ၶ ၶႄႈ ယၵ်း ၶႃႇ၊ ၶ ၶႄႈ ယၵ်းၸမ်ႈ ၶႃႈ၊ ၶ ၶႄႈ ၸမ်ႈၼႃႈ ၶႃး၊ ၶ ၶႄႈ ၸမ်ႈတႂ်ႈ ၶႃႉ၊ ၶ ၶႄႈ ယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ င ၶႄႈ ငႃ၊ င ၶႄႈ ယၵ်း ငႃႇ၊ င ၶႄႈ ယၵ်းၸမ်ႈ ငႃႈ၊ င ၶႄႈ ၸမ်ႈၼႃႈ ငႃး၊ င ၶႄႈ ၸမ်ႈတႂ်ႈ ငႃႉ၊ င ၶႄႈ ယၵ်းၶိုၼ်ႈ ငႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ။ ၸ ၶႄႈ ၸႃ၊ ၸ ၶႄႈ ယၵ်း ၸႃႇ၊ ၸ ၶႄႈ ယၵ်းၸမ်ႈ ၸႃႈ၊ ၸ ၶႄႈ ၸမ်ႈၼႃႈ ၸႃး၊ ၸ ၶႄႈ ၸမ်ႈတႂ်ႈ ၸႃႉ၊ ၸ ၶႄႈ ယၵ်းၶိုၼ်ႈ ၸႃႊ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ သ ၶႄႈ သႃ၊ သ ၶႄႈ ယၵ်း သႃႇ၊ သ ၶႄႈ ယၵ်းၸမ်ႈ သႃႈ၊ သ ၶႄႈ ၸမ်ႈၼႃႈ သႃး၊ သ ၶႄႈ ၸမ်ႈတႂ်ႈ သႃႉ၊ သ ၶႄႈ ယၵ်းၶိုၼ်ႈ သႃႊ။ သႃ သႃႇ သႃႈ သႃး သႃႉ သႃႊ။ ၺ ၶႄႈ ၺႃ၊ ၺ ၶႄႈ ယၵ်း ၺႃႇ၊ ၺ ၶႄႈ ယၵ်းၸမ်ႈ ၺႃႈ၊ ၺ ၶႄႈ ၸမ်ႈၼႃႈ ၺႃး၊ ၺ ၶႄႈ ၸမ်ႈတႂ်ႈ ၺႃႉ၊ ၺ ၶႄႈ ယၵ်းၶိုၼ်ႈ ၺႃႊ။ ၺႃ ၺႃႇ ၺႃႈ ၺႃး ၺႃႉ ၺႃႊ။ တ ၶႄႈ တႃ၊ တ ၶႄႈ ယၵ်း တႃႇ၊ တ ၶႄႈ ယၵ်းၸမ်ႈ တႃႈ၊ တ ၶႄႈ ၸမ်ႈၼႃႈ တႃး၊ တ ၶႄႈ ၸမ်ႈတႂ်ႈ တႃႉ၊ တ ၶႄႈ ယၵ်းၶိုၼ်ႈ တႃႊ။ တႃ တႃႇ တႃႈ တႃး တႃႉ တႃႊ။ ထ ၶႄႈ ထႃ၊ ထ ၶႄႈ ယၵ်း ထႃႇ၊ ထ ၶႄႈ ယၵ်းၸမ်ႈ ထႃႈ၊ ထ ၶႄႈ ၸမ်ႈၼႃႈ ထႃး၊ ထ ၶႄႈ ၸမ်ႈတႂ်ႈ ထႃႉ၊ ထ ၶႄႈ ယၵ်းၶိုၼ်ႈ ထႃႊ။ ထႃ ထႃႇ ထႃႈ ထႃး ထႃႉ ထႃႊ။ ၼ ၶႄႈ ၼႃ၊ ၼ ၶႄႈ ယၵ်း ၼႃႇ၊ ၼ ၶႄႈ ယၵ်းၸမ်ႈ ၼႃႈ၊ ၼ ၶႄႈ ၸမ်ႈၼႃႈ ၼႃး၊ ၼ ၶႄႈ ၸမ်ႈတႂ်ႈ ၼႃႉ၊ ၼ ၶႄႈ ယၵ်းၶိုၼ်ႈ ၼႃႊ။ ၼႃ ၼႃႇ ၼႃႈ ၼႃး ၼႃႉ ၼႃႊ။ ပ ၶႄႈ ပႃ၊ ပ ၶႄႈ ယၵ်း ပႃႇ၊ ပ ၶႄႈ ယၵ်းၸမ်ႈ ပႃႈ၊ ပ ၶႄႈ ၸမ်ႈၼႃႈ ပႃး၊ ပ ၶႄႈ ၸမ်ႈတႂ်ႈ ပႃႉ၊ ပ ၶႄႈ ယၵ်းၶိုၼ်ႈ ပႃႊ။ ပႃ ပႃႇ ပႃႈ ပႃး ပႃႉ ပႃႊ။ ၽ ၶႄႈ ၽႃ၊ ၽ ၶႄႈ ယၵ်း ၽႃႇ၊ ၽ ၶႄႈ ယၵ်းၸမ်ႈ ၽႃႈ၊ ၽ ၶႄႈ ၸမ်ႈၼႃႈ ၽႃး၊ ၽ ၶႄႈ ၸမ်ႈတႂ်ႈ ၽႃႉ၊ ၽ ၶႄႈ ယၵ်းၶိုၼ်ႈ ၽႃႊ။ ၽႃ ၽႃႇ ၽႃႈ ၽႃး ၽႃႉ ၽႃႊ။ ၽႃႉ မီးသွင်တူဝ်ၼိုင်ႈၶႃႈၼေႃႈ။ တူဝ်တၢင်းလၢင်ႉၼႆႉတႄႉ ပိူၼ်ႈပေႃးသူၸႂ်ႉၼိုင်ႈၶႃႈၼေႃႈ။ သဵင်မၼ်းၵေႃႈ တေပိူင်ႈၵၼ်ဢိတ်းၼိုင်ႈၶႃႈၼေႃႈ။ ၾ ၶႄႈ ၾႃ၊ ၾ ၶႄႈ ယၵ်း ၾႃႇ၊ ၾ ၶႄႈ ယၵ်းၸမ်ႈ ၾႃႈ၊ ၾ ၶႄႈ ၸမ်ႈၼႃႈ ၾႃး၊ ၾ ၶႄႈ ၸမ်ႈတႂ်ႈ ၾႃႉ၊ ၾ ၶႄႈ ယၵ်းၶိုၼ်ႈ ၾႃႊ။ ၾႃ ၾႃႇ ၾႃႈ ၾႃး ၾႃႉ ၾႃႊ။ ပိူၼ်ႈၵႆၵႆ ပိူၼ်ႈတေၵႂႃႇၸႂ်ႉၼႆၶႃႈၼေႃႈ။ ၸဝ်ႈၾႃႉၼႆၼေႃႈ ပိူၼ်ႈတေၶဵၼ်တူဝ်ၼႆႉၼေႃႈ တေၸႂ်ႉတူဝ်ၼႆႉၶႃႈ။ မႃးဢၢၼ်ႇၸွမ်းၵၼ်ထႅင်ႈၼႃႇ။ မ ၶႄႈ မႃ၊ မ ၶႄႈ ယၵ်း မႃႇ၊ မ ၶႄႈ ယၵ်းၸမ်ႈ မႃႈ၊ မ ၶႄႈ ၸမ်ႈၼႃႈ မႃး၊ မ ၶႄႈ ၸမ်ႈတႂ်ႈ မႃႉ၊ မ ၶႄႈ ယၵ်းၶိုၼ်ႈ မႃႊ။ မႃ မႃႇ မႃႈ မႃး မႃႉ မႃႊ။ ယ ၶႄႈ ယႃ၊ ယ ၶႄႈ ယၵ်း ယႃႇ၊ ယ ၶႄႈ ယၵ်းၸမ်ႈ ယႃႈ၊ ယ ၶႄႈ ၸမ်ႈၼႃႈ ယႃး၊ ယ ၶႄႈ ၸမ်ႈတႂ်ႈ ယႃႉ၊ ယ ၶႄႈ ယၵ်းၶိုၼ်ႈ ယႃႊ။ ယႃ ယႃႇ ယႃႈ ယႃး ယႃႉ ယႃႊ။ ႁရၼႆႉၶႃႈၼေႃႈ၊ ႁရၼႆႉၵေႃႈ ပိူၼ်ႈပေႃးသူၸႂ်ႉၼႆႉၶႃႈၼေႃႈ။ ရ ၶႄႈ ရႃ၊ ရ ၶႄႈ ယၵ်း ရႃႇ၊ ရ ၶႄႈ ယၵ်းၸမ်ႈ ရႃႈ၊ ရ ၶႄႈ ယၵ်းၸမ်ႈၼႃႈ ရႃး၊ ရ ၶႄႈ ၸမ်ႈတႂ်ႈ ရႃႉ၊ ရ ၶႄႈ ယၵ်းၶိုၼ်ႈ ရႃႊၼႆႉ။ ရႃ ရႃႇ ရႃႈ ရႃး ရႃႉ ရႃႊ။ တူဝ်ၼႆႉတႄႉ ၶႃႈဢမ်ႇပေႃးမွၵ်ႇသဵင်ၶႃႈၼေႃႈ၊ မၼ်းတေၸႂ်ႉလိၼ်ႉၵလူၵ်ႈဢိတ်းၼိုင်ႈၶႃႈၼေႃႈ။ လ ၶႄႈ လႃ၊ လ ၶႄႈ ယၵ်း လႃႇ၊ လ ၶႄႈ ယၵ်းၸမ်ႈ လႃႈ၊ လ ၶႄႈ ၸမ်ႈၼႃႈ လႃး၊ လ ၶႄႈ ၸမ်ႈတႂ်ႈ လႃႉ၊ လ ၶႄႈ ယၵ်းၶိုၼ်ႈ လႃႊ။ လႃ လႃႇ လႃႈ လႃး လႃႉ လႃႊ။ ဝ ၶႄႈ ဝႃ၊ ဝ ၶႄႈ ယၵ်း ဝႃႇ၊ ဝ ၶႄႈ ယၵ်းၸမ်ႈ ဝႃႈ၊ ဝ ၶႄႈ ၸမ်ႈၼႃႈ ဝႃး၊ ဝ ၶႄႈ ၸမ်ႈတႂ်ႈ ဝႃႉ၊ ဝ ၶႄႈ ယၵ်းၶိုၼ်ႈ ဝႃႊ။ ဝႃ ဝႃႇ ဝႃႈ ဝႃး ဝႃႉ ဝႃႊ။ ႁ ၶႄႈ ႁႃ၊ ႁ ၶႄႈ ယၵ်း ႁႃႇ၊ ႁ ၶႄႈ ယၵ်းၸမ်ႈ ႁႃႈ၊ ႁ ၶႄႈ ၸမ်ႈၼႃႈ ႁႃး၊ ႁ ၶႄႈ ၸမ်ႈတႂ်ႈ ႁႃႉ၊ ႁ ၶႄႈ ယၵ်းၶိုၼ်ႈ ႁႃႊ။ ႁႃ ႁႃႇ ႁႃႈ ႁႃး ႁႃႉ ႁႃႊ။ ဢ ၶႄႈ ဢႃ၊ ဢ ၶႄႈ ယၵ်း ဢႃႇ၊ ဢ ၶႄႈ ယၵ်းၸမ်ႈ ဢႃႈ၊ ဢ ၶႄႈ ၸမ်ႈၼႃႈ ဢႃး၊ ဢ ၶႄႈ ၸမ်ႈတႂ်ႈ ဢႃႉ၊ ဢ ၶႄႈ ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ။ ဢေႃႈၶႃႈၼေႃႈ၊ သုတ်းယဝ်ႉၼႆၶႃႈၼေႃႈ၊ ၵ တေႃႇထိုင် ဢ ၼႆၶႃႈၼေႃႈ။ ၶႃႈတေဢမ်ႇဢၢၼ်ႇသဵင်ပွၵ်ႈၵမ်းသွင်ယဝ်ႉၼႆၶႃႈၼေႃႈ၊ ၵူဝ်ဝီႇတီႇဢူဝ်ႇမၼ်းတေယၢဝ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။